မႂ်ႇသုင်ပီႈၼွင်ႉၽူႈပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ မိူင်းတႆးႁဝ်းၶႃႈ ယၢမ်းလဵဝ် ဢမ်ႇထၢင်ႇႁၢင်ႈယူႇသဝ်းလႆႈလွတ်ႈလႅဝ်း။ ၵူၼ်းမိူင်းတႆးလႆႈၶဝ်ႈမိူင်းထႆးၼပ်ႉႁူဝ်လၢၼ်ႉ။ ထိုင်မိူဝ်ႈလဵဝ် ပႆႇၸၢင်ႈလၢတ်ႈၶိူဝ်းတႃႇပွၵ်ႈၶိုၼ်း ယွၼ်ႉမိူင်းတိုၵ်ႉသူႈ။ ၵူၼ်းမိူင်းတႆးၸိူဝ်းႁွတ်ႈမိူင်းထႆးၼႆႉ ၸွမ်းၼင်ႇၽူႈၶူၼ်ႉၶႂႃႉၶဝ်လၢတ်ႈဝႆႉတႄႉ ၵမ်ႈၼမ်ဢမ်ႇႁတ်းပိုတ်ႇတူဝ်ၼႄပိူၼ်ႈဝႃႈ ၸဝ်ႈၵဝ်ႇပဵၼ်တႆး၊ ဢမ်ႇႁတ်းလၢတ်ႈၵႂၢမ်းတႆး၊ ဢမ်ႇႁတ်းၼုင်ႈၶူဝ်းတႆးၼႆၸိူဝ်းၼႆႉ။ ၼင်ႇႁိုဝ်တေဢမ်ႇသိုပ်ႇပဵၼ်ၵႂႃႇထႅင်ႈတၢင်းၼႃႈၼၼ်ႉ ၸုမ်းသိုဝ်ႇႁႅင်းၼုမ်ႇလႄႈ ၸုမ်းတူင်ႇၵူၼ်းမိူင်းထႆးလၢႆၸုမ်း ႁူမ်ႈၵၼ်သေ ၸတ်းပၢင်ဢုပ်ႇၶႆႈၵႂႃႇတီႈၵဵင်းမႂ်ႇ။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုၼ်းမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ တႃႇၶိူဝ်းၵူၼ်းၼင်ႇၵၼ် တေဢမ်ႇၸႅၵ်ႇၸၼ်ႉထၢၼ်ႈၵၼ် တႃႇတေႁႂ်ႈယူႇႁူမ်ႈၵၼ်ၵႂႃႇလႆႈ ၵတ်းၵတ်းယဵၼ်ယဵၼ် ဢၼ်မီးလွင်ႈၽဵင်ႇပဵင်းၼၼ်ႉ ယူႇတီႈၸုမ်းသိုဝ်ႇႁႅင်းၼုမ်ႇ ၼမ်းၸတ်းပၢင်ဢုပ်ႇဢူဝ်း ၵဵဝ်ႇလူၺ်ႈလွင်ႈၶွင်ၶမ်ၽႃႇသႃႇၵႂၢမ်းလၢတ်ႈတႆး ၼႂ်းမိူင်းထႆး တီႈႁွင်ႈပၢင်ၵုမ် ห้องประชุมหอสมุดแห่งชาติ ราชมังคลาภิเษก ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆး မိူဝ်ႈဝၼ်းထီႉ 24 လိူၼ်ထူၼ်ႈ 5 ပီ 2025 ၼႆႉ။ ၼႂ်းပၢင်ၵုမ်ၼႆႉ ၽူႈၶဝ်ႈႁူမ်ႈမီးထိုင် 200 ပၢႆသေ မီးၽူႈလူင်ႉလႅၼ်ႇၾၢႆႇၶိူဝ်းၵူၼ်းလႄႈ ၽူႈလူင်ႉလႅၼ်ႇၾၢႆႇၾိင်ႈငႄႈၾိင်ႈထုင်း ၽူႈၶူၼ်ႉၶႂႃႉၾၢႆႇၽႃႇသႃႇၵႂၢမ်းလၢတ်ႈၸိူဝ်းၼႆႉ ၶဝ်ႈႁူမ်ႈဢုပ်ႇဢူဝ်းၶႆႈၼႄ ႁႂ်ႈၵူၼ်းတင်းၼမ်ပွင်ႇၸႂ်လွင်ႈၶိူဝ်းၵူၼ်း။ ပိူင်လူင်မၼ်း ၶႂ်ႈႁႂ်ႈတူင်ႇၵူၼ်းၵူႈတီႈၼႂ်းမိူင်းထႆး ႁပ်ႉႁူႉလွင်ႈၶွင်ၶမ်ၽႃႇသႃႇၵႂၢမ်းလၢတ်ႈ။ တူဝ်ယၢင်ႇမၼ်း မိူၼ်ၼင်ႇပဵၼ်တႆး ဢမ်ႇႁတ်းလၢတ်ႈၵႂၢမ်းတႆး၊ ဢမ်ႇႁတ်းၼုင်ႈၶူဝ်းတႆး၊ ဢမ်ႇႁတ်းလၢတ်ႈၼႄပိူၼ်ႈဝႃႈ ၸဝ်ႈၵဝ်ႇပဵၼ်တႆးၼႆၸိူဝ်းၼႆႉ။ ၼႂ်းပၢင်ၼႆႉ ပိူင်ၼႄဝႃႈ မၼ်းပဵၼ်ယွၼ်ႉသင်။ တႃႇၵႄႈလိတ်ႈလႆႈဢၶတိ လွင်ႈပႅင်းဝႆႉၼႂ်းၸႂ်ၸိူဝ်းၼႆႉလႄႈ ၸင်ႇလႆႈၸတ်းပၢင်ဢုပ်ႇၶႆႈ ဢၼ်မီးႁူဝ်ၶေႃႈဝႃႈ อคติทางภาษากับโอกาสทางสังคมและเศรษฐกิจในประเทศไทย กรณีศึกษาภาษาไต ဝႃႈၼႆ။ ပိူင်လူင်ၵေႃႈ လၢတ်ႈႁႂ်ႈၵူၼ်းထႆးပွင်ႇၸႂ်ပၼ်လွင်ႈတႆး ႁႂ်ႈႁၼ်ထိုင်ၵၢင်ၸႂ်ၵူၼ်းတႆး။ လွင်ႈၼႆႉ ပေႃႈၶူးသၢင်ႇၶမ်း ၸၢင်းယွတ်ႈ ၶူးပွင်သွၼ်ၾိင်ႈငႄႈၾိင်ႈထုင်းတႆး ၼႂ်းၸိုင်ႈထႆး လၢတ်ႈၼႄဝႆႉၼင်ႇၼႆ။ မၼ်းပဵၼ်ဢၶတိ တၢင်းတူင်ႇဝူင်းၵူၼ်း ဢၶတိ ဢၼ်ဝႃႈၼႆႉတႄႉ ၶႂ်ႈလႆႈဝႃႈ ႁၼ်ၽိတ်းဝႆႉဝႃႈ ပေႃးႁဝ်းၼုင်ႈၶူဝ်းၼႆႉ ပိူၼ်ႈၼႆႉႁၼ်တိုၼ်ႈႁဝ်း ၼႆ။ ၵူၼ်းၶဝ်ၸိူဝ်းၼၼ်ႉၵေႃႈ ထႅင်ႈၵုမ်ႇၼိုင်ႈၵေႃႈ ၶဝ်ၸိူဝ်းၼႆႉၼုင်ႈၶူဝ်း ႁဵတ်းၼုင်ႈၶူဝ်းတႆးၼႃႇ ၸွင်ႇၶဝ်မီးဝတ်းမီးဝႂ်ႁိုဝ် ၸွင်ႇၶဝ်ႁၢင်ႈၼၼ်ႉႁိုဝ်ၼႆမႃး မၼ်းၵေႃႈႁဵတ်းႁႂ်ႈတႆးႁဝ်းဢမ်ႇႁတ်းၼုင်ႈ ႁဵတ်းႁႂ်ႈတႆးႁဝ်းဢမ်ႇႁတ်းလၢတ်ႈ ႁဵတ်းႁႂ်ႈတႆးႁဝ်း ဢမ်ႇႁတ်းၸႂ်ႉလိၵ်ႈတႆး ဝႃႈသင်ဝႃႈ ၸိူဝ်းၼႆႉၼၼ်ႉၼႃႇၼႃႇ။ ၼႂ်းပၢင်ၼႆႉ တွၵ်ႇတိူဝ်ႇ သူႇဝိၶျၢၼ်း ၽတ်ႉထၼႃႇၽရၢႆးဝၼ်း ၸၼ်ႉၸွမ်မႄႈၾႃႉလူင် ၼမ်းဢုပ်ႇသေ ဢၼ်ႁပ်ႉပုၼ်ႈၽွၼ်းမႃးဢုပ်ႇၶႆႈၵေႃႈ မီးထႅင်ႈလၢႆၵေႃႉ။ ၶႂ်ႈတိုၵ်းသူၼ်းထိုင်ၵူႈၾၢႆႇၾၢႆႇ ဢၼ်ၵဵဝ်ႇၶွင်ႈလွင်ႈၼႆႉ ႁႂ်ႈၸွႆႈတူၺ်းလူလွမ်ပၼ် လွင်ႈၶွင်ၶမ်ၵႂၢမ်းလၢတ်ႈၸၢဝ်းၶိူဝ်း ၸိူဝ်းဢမ်ႇၸႂ်ႈထႆး။ ယွၼ်ႉဝႃႈ လိၵ်ႈလၢႆးၵႂၢမ်းလၢတ်ႈ ဢၼ်ဢမ်ႇၸႂ်ႈၽႃႇသႃႇထႆးၸိူဝ်းၼႆႉ ဢမ်ႇမီးတိုဝ်ႉတၢင်းလႆႈယုၵ်ႉမုၼ်း ဢမ်ႇမီးပၵ်းပိူင်ဢၼ်လႂ်ပူၵ်းပွင်ဝႆႉလႄႈ သႅၼ်းႁုၼ်ႈမႂ်ႇၸိူဝ်းယႂ်ႇၶိုၼ်ႈမႃးၵေႃႈ ဢမ်ႇမေႃၵႂၢမ်းလၢတ်ႈငဝ်းငႃႇ ၸိူဝ်ႉၶိူဝ်းၸဝ်ႈၵဝ်ႇၼႆ မေႃသွၼ်ၼၢင်းၼူၼ်းမူဝ် ၼႂ်းၸုမ်းသိုဝ်ႇႁႅင်းၼုမ်ႇ လၢတ်ႈၼင်ႇၼႆ။ ပၼ်ႁႃၸိူဝ်းၼႆႉ ၼႂ်းၵၢပ်ႈယၢမ်းလဵဝ် ဢမ်ႇထုၵ်ႇလီမီးယဝ်ႉ။ ၵူၼ်းၵူႈၸၢဝ်းၶိူဝ်း လူဝ်ႇမီးသုၼ်ႇႁတ်းႁပ်ႉဝႃႈ ၸဝ်ႈၵဝ်ႇပဵၼ်ၶိူဝ်းသင်ၼႆ။ ၵူၼ်းၵူႈၶိူဝ်း လူဝ်ႇမေႃဝႆႉၵႃႈၶၼ်တေႃႇၵၼ် ဝႆႉလွင်ႈၼပ်ႉယမ်ၵၼ်ၼႆ ပေႃႈၶူးသၢင်ႇၶမ်း သိုပ်ႇလၢတ်ႈ။ ၼႂ်းမိူင်းထႆးၼႆႉ ဢမ်ႇၵွမ်ႉမီးၸၢဝ်းထႆးၵူၺ်း မီးထႅင်ႈလၢႆၸၢဝ်းၶိူဝ်း ဢၼ်ဢမ်ႇၸႂ်ႈၶိူဝ်းထႆး ပႃးၸဵမ် ဢႃးၶႃႇ လႃးႁူႇ မႅဝ်ႉ ယၢင်း တႄႇၵႂႃႇ ၸိူဝ်းၼႆႉၵေႃႈ မီးထႅင်ႈတင်းၼမ်။ မိူင်းထႆး တွၼ်ႈၼိူဝ် တွၼ်ႈၵၢင် တွၼ်ႈတႂ်ႈ လွင်ႈလၢၵ်ႇလၢႆး ဢမ်ႇမိူၼ်ၵၼ် မီးလၢႆၸၢဝ်းၶိူဝ်း ယူႇႁူမ်ႈဝႆႉ။ ပၢင်ဢုပ်ႇၶႆႈၵမ်းၼႆႉ ပိူင်ၼႄၵႂႃႇဝႃႈ ဢမ်ႇမီးၵႂၢမ်းလၢတ်ႈၶိူဝ်းလႂ် ၵျႃႉသေၽႂ် ဢမ်ႇမီးၽႃႇသႃႇၵႂၢမ်းလၢတ်ႈဢၼ်လႂ် သုင်လိူဝ်ၽႂ်ၼႆ ၸိူဝ်းၼႆႉ။ ယွၼ်ႉၵွမ်ႉၵူၺ်း ၵႂၢမ်းလၢတ်ႈဢမ်ႇမိူၼ်ထႆးၼႆႉသေ ၺႃးပိူၼ်ႈထၢင်ႇလဵၵ်ႉႁၼ်မဝ် ႁၼ်ၽိတ်းႁၼ်ပိူင်ႈ။ ဢမ်ႇဝႃႈၼႂ်းၵၢၼ်ႁဵၼ်းႁိုဝ် ၼႂ်းၵၢၼ်ပၢႆးမၢၵ်ႈမီးၵေႃႈယဝ်ႉ သင်ဝႃႈလၢတ်ႈၵႂၢမ်းဢမ်ႇမိူၼ်ထႆးယဝ်ႉၵေႃႈ ၵႆႉၺႃးပိူၼ်ႈပၢၵ်ႈပႅတ်ႈလႄႈ သုမ်းသုၼ်ႇသေဢမ်ႇၵႃး တုမ်ႉတိူဝ်ႉပႃးပၢႆးၸႂ်လူးၵွၼ်ႇၼႆ ၵူၼ်းၼုမ်ႇၽူႈၶဝ်ႈႁူမ်ႈပၢင်ဢုပ်ႇၶႆႈၵေႃႉၼိုင်ႈလၢတ်ႈ။ ဢၼ်ဢဝ်ဢုပ်ႇလၢတ်ႈၵႂႃႇၼႂ်းပၢင်ၼႆႉ ပိူင်လူင်ၵေႃႈလၢတ်ႈလွင်ႈတႆး။ တႆးၼႆႉ ယူႇသဝ်းမိူင်းထႆးမႃး ၸဵမ်မိူဝ်ႈၸူဝ်ႈပူႇပၢၼ်မွၼ်ႇသေတႃႉ တိုၵ်ႉၺႃးထၢင်ႇထိူမ်ဝႃႈ ပဵၼ်ၵူၼ်းဢမ်ႇယူႇၸွမ်းပၵ်းပိူင် ပဵၼ်ၵူၼ်းလၵ်ႉၶဝ်ႈမိူင်း ၼႆၸိူဝ်းၼႆႉ။ တႆးမိူင်းထႆးၵေႃႈ ၼင်ႇႁိုဝ်ပိူၼ်ႈတေဢမ်ႇထၢင်ႇၼင်ႇၼၼ်ၼၼ်ႉ ဢွၼ်ၵၼ်လၢတ်ႈသဵင်ထႆးၵူၺ်းလႄႈ ၶေႃႈၵႂၢမ်းတႆးတႄႉတႄႉ ယဵၼ်းသေႁၢႆၵႂႃႇၵမ်းလွႆးလွႆး။ သဵင်ၵၢင်ၸႂ်တႆး ၼႂ်းပၢင်ဢုပ်ႇၶႆႈၵမ်းၼႆႉ တေလင်တူဝ်ႈထိုင်တူင်ႇၵူၼ်းၼႂ်းမိူင်းထႆးသေ တေႁဵတ်းႁႂ်ႈၵူၼ်းထႆးပွင်ႇၸႂ်သေဢမ်ႇၵႃး တၢင်ႇၸၢဝ်းၶိူဝ်းၵေႃႈ တေလႆႈလွင်ႈၽဵင်ႇပဵင်းၵႂႃႇၸွမ်းလႆႈထႅင်ႈယူႇ။ ပွၵ်ႈၼႆႉ တႆးၵေႃႉၸတ်းပၢင်ဢၼ်ၼႆႉ ဝႃႈၼႆသေတႃႉ မၼ်းၵဵဝ်ႇၶွင်ႈၵၼ်တင်းတၢင်ႇၸၢဝ်းၶိူဝ်းယဝ်ႉၼႆ ၽူႈဢုပ်ႇၶႆႈ ၼၢင်းသၢဝ်ပုၼ်ႇၼၽႃး လၢတ်ႈပၼ်ႁႅင်းၵႂႃႇၼႂ်းပၢင်ၼႆႉၼင်ႇၼႆ။ ၾၢႆႇၶူၼ်ႉၶႂႃႉၽႃႇသႃႇၵႂၢမ်းလၢတ်ႈၶဝ်လၢတ်ႈဝႆႉဝႃႈ ပၢႆးပိင်ႇၺႃႇ ၵၢၼ်ပၼ်တၢင်းႁူႉဢၼ်လႂ်သေဢမ်ႇဝႃႈ ပေႃးဢဝ်ၵႂၢမ်းလၢတ်ႈၶိူဝ်းၸဝ်ႈၵဝ်ႇသေ ပူင်သွၼ်ပၼ်ၸိုင် တၢင်းႁူႉၵူႈပိူင်ပိူင်ၵေႃႈ တေပွင်ႇၸႂ်ငၢႆႈ တေထိုင်တီႈလီလိူဝ်သေ ဢဝ်ၽႃႇသႃႇတၢင်ႇဢၼ်မႃးသွၼ်လၢတ်ႈပၼ်ၼႆ လွင်ႈၼႆႉၵေႃႈ လႆႈလၢတ်ႈဢုပ်ႇၵၼ်ၵႂႃႇၼႂ်းပၢင်ၼႆႉ။ ပေႃးမႃးတူၺ်းၼႂ်းၵဵင်းမႂ်ႇၼႆၸိုင် ပီႈၼွင်ႉတႆးၸိူဝ်းလီၵူဝ်လီဢၢႆသေ ဢမ်ႇႁတ်းလၢတ်ႈၵႂၢမ်းတႆး မီးထႅင်ႈတင်းၼမ်တင်းလၢႆ။ ပေႃးလၢတ်ႈၵႂၢမ်းၼႆ တေထၢင်ႇၸဝ်ႈၵဝ်ႇပဵၼ်ၵူၼ်းဢမ်ႇမီးၵႃႈၶၼ်။ ပေႃးလၢတ်ႈၵႂၢမ်းတႆးၼႆ ၵမ်ႈၼမ်တေထၢင်ႇၸဝ်ႈၵဝ်ႇပဵၼ်ၵူၼ်းဢမ်ႇမီးၵႃႈၶၼ် ပဵၼ်ၵူၼ်းဢမ်ႇၶိုတ်းၵၢပ်ႈၼႆၸိူဝ်းၼႆႉ မိူၼ်တၢင်းပိၵ်ႉဢိုတ်းပႅတ်ႈသဵၼ်ႈတၢင်း တႃႇႁႂ်ႈၽႃႇသႃႇၵႂၢမ်းလၢတ်ႈၸဝ်ႈၵဝ်ႇ ႁိူဝ်ႈႁိူင်းၵူၺ်းယဝ်ႉၼႆ ၼၢႆးပထဝီ ၽိတ်ႉၶျမၼ်း ဢုပ်ႇၶႆႈၵႂႃႇၼင်ႇၼႆ။ ၶႃႈပဵၼ်ၸၢႆးသႂ်ၸိုၼ်းမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႈႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မႃႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ သျၢၼ်းၼိဝ်း ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။